မႂ်ႇသုင်ၶႃႈၼေႃႈ မႂ်ႇသုင်ပီႈပီႈၼွင်ႉၼွင်ႉ ဢူၺ်းၵေႃႉဢူၺ်းသဵဝ်ႇၶဝ် တင်းမူတ်းတင်းသဵင်ႈ ယိၼ်းလီၶဝ်ႈသူႇၸွင်ႈၶႃႈ ၸၢႆးထုၼ်းၶႃႈၼေႃႈ။ မိူဝ်ႈၼႆႉ တေပႃးပီႈၼွင်ႉၶဝ် မႃးတူၺ်းၶလိပ်ႉဢၼ်ၼႆႉၶႃႈၼေႃႈ ဝႃႈမၼ်းတေပဵၼ်ၸိူင်ႉႁိုဝ်ၶႃႈၼေႃႈ။ လိူၵ်ႈၶလိပ်ႉဢၼ်လီၶႂ်ႈၶူဝ် ဢၼ်ႁႃသႃႇၼၼ်ႉၶႃႈၼႆႉ မႃးၼႄပီႈၼွင်ႉၶဝ်ၼေႃႈ။ ၵွၼ်ႇတီႈတေၵႂႃႇတူၺ်းၼႆႉၵေႃႈ ၽၢၵ်ႇတဵၵ်းလၢႆႉ တဵၵ်းသျႄး တဵၵ်းတိတ်းတၢမ်းဝႆႉပၼ်ၽွင်ႈၶႃႈၼေႃႈ။ ၼင်ႇႁိုဝ်ပေႃးၶႃႈၶလိပ်ႉမႂ်ႇမႂ်ႇၶွင်ၶႃႈမႃးၼၼ်ႉ တေလႆႈပေႃႇမႃးတီႈၼႃႈၽူင်းပီႈၼွင်ႉၶဝ်ၼၼ်ႉၼႆၶႃႈၼေႃႈ။ ၽၢၵ်ႇၽွင်ႈၶႃႈၼေႃႈ ၽၢၵ်ႇတဵၵ်းလၢႆႉ တဵၵ်းသျႄးၶႃႈ။ ပေႃးၽွမ်ႉမႃးၵေႃႈ မႃးၵႂႃႇတူၺ်းၸွမ်းၵၼ်ၶႃႈၼေႃႈ။ ဢူဝ်ႈ You gonna swim with Daddy? လဵၼ်ႈၼမ်ႉၸွမ်းၼွင်ႉမႃ လဵၼ်ႈၼမ်ႉၸွမ်းမႃ။ ဢူဝ်ႈ တူဝ်ၼၵ်းလႄႈဢိူဝ်ႈ။ ဢီႈသင်ၼၼ်ႉ ၼိပ်ႉထၵ်း။ ဢူဝ်ႈ ဝဵၼ်းၵၢမ်ႇ။ ဢူဝ်ႈ ၶိူင်ႈဢၼ်ပိူၼ်ႈလဵၼ်ႈၵဵမ်းဢီႈသင်ၼၼ်ႉၶႃႈၼႆႉၼႃႇ။ လိုမ်းတူၺ်းတၢင်းလင်။ ဢူဝ်ႈ ၵႂႃႇ ၵၼ်ဝႆႉမႃးတၢင်းႁိုင်။ ဢူဝ်ႈ ၺႃးယွၵ်ႇ မႃးႁဵတ်းႁၢင်ႈၵႂႃႇ လူတ်ႉပိူၼ်ႈမူႇ ၼႆႉၶွၵ်ႈၶီႈမူႇ။ ဢူဝ်ႈ Mais viens m'aider, mais je suis coincée, bordel de merde! ဢဝ်ဢွၵ်ႇၽွင်ႈလူးၼႆဝႃႇ။ မၼ်းၸၢင်ႈဢွၵ်ႇဢဝ်ၼမ်ႉမၼ်းၼႆႉသႂ်ႇၼႆဝႃႇ။ ထွတ်ႇသႂ်ႇတဵင်ႈ။ ဢဝ်ဢွၵ်ႇၵူႈၵေႃႉၼႆႉ ဢဝ် ထွတ်ႇဢဝ်ၵေႃႈပႆႇၸၢင်ႈၼေႃႈၼႆဝႃႇ။ သႂ်ႇထႅင်ႈ သႂ်ႇထႅင်ႈၼႆဝႃႇ။ တီႈႁူႉတူဝ်ငၢႆႈငၢႆႈ။ ဢူဝ်ႈ Regardez bien. ဢလူဝ်း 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 ႁိုဝ် ဝႆႉဢႃႈ။ ဢဝ် လူဝ်ႇ လူဝ်ႇ လူဝ်ႇ။ မႃး ဢလူဝ်း လူဝ်း လဵၼ်ႈႁႅင်း ဢလူဝ်း လူဝ်း ၵိၼ်ၶူတ်ႉ ဢၢႆ ဢၢႆ လူဝ်း ၵူၼ်းႁႅင်းယႃႇၶႂ်ႈလဵၼ်ႈ။ Like the Amazon used to. ယင်း ယင်း ဢူဝ်ႈ လႃႈလီႈယွၵ်ႇၵၼ်ၵႃႈ။ ဢလူဝ်း လီပွႆးၵျေႃႇ ၵေႃႈႁၵ်ႉၵၼ်လီဝႃႈၼႆၵေႃႈၼေႃႈ။ မႂ်း ယင်း ၶဝ်ႈမုၼ်းႁႂ်ႈမီးယင်း။ It's okay. Oh, don't look at it. Oh. ဢေႃႈ ပိူၼ်ႈႁဵတ်းႁၢင်ႈယၢင်ႇလဵဝ်ၼႃႇ။ It's so pretty, and the girl has such pretty hair. Oh, no! So mad. ၵူတ်းဝႃႈ လူဝ်ႇလိုမ်း Edison! Are you kidding me? သိုဝ်ႉၽူင်းမႂ်ႇမႃး။ Are you kidding me? Sorry. တႃသီႇ တႃသီႇ။ No, I ordered a latte. ယင်းဝႃႈ သၢဝ်မႃး။ Take it. Stop! I don't like this game! I told you! Stop! Go. ဢူဝ်ႈ ဢမ်ႇလႆႈတင်ႈၸႂ်။ လူႉတင်းတူဝ်တင်းၸႂ် ဝႃႈမီးၼၼ်ႉ ႁတ်းဝႆႉၵေႃႈ။ ၼႃႇလီႇၵီႇ And then I just scared one over here. ၼႆႉ ဢတုတ်ႉ ဢူဝ်ႈ ၵႂႃႇၸီႉတူၺ်း။ Okay, now, ladies. ဢီႈသင် ဢီႈသင်။ Co to za grubasek, kto to tam pisze? ဢူဝ်ႈ။ He won. I think my vagina. He won. Where's my phone? ၼွင်ႉသၢဝ်။ Oh, it's on. ၼႆႉ Are you serious? တိုၵ်ႉပႆယင် ဢူဝ်ႈ ၼႃႈယၢဝ်းလူင်ၵႂႃႇလႄႈ။ လႃႈလီႈယွၵ်ႇယၢၵ်ႇၵၼ်ၼႃႇ။ ဢၼ်ၼၼ်ႉ တိုၵ်ႉၵႂႃႇ သၢဝ်လဵၼ်ႈၼမ်ႉ ဢူဝ်ႈ။ ဢႃႈ လူဝ်ႇ တိုၵ်ႉၵႂႃႇသိုဝ်ႉမႃး။ Don't drop my beef. Put it down. ဢိူဝ်ႈ။ Ow! Oh my God, I'm not kidding, Mom. ဢိူဝ်ႈ မၼ်းၸၢင်ႈတုပ်ႉၶိုၼ်း ဢဝ်မႃး ဢဝ်သိၵ်ႇတႄႉ။ Oh my God, what the fuck was that? Something wrong? ပႂ်ႉထွမ်ႇတူၺ်းသဵင်မၼ်းၼႃႇ။ Только не сильно. ဢူဝ်ႈ ဢိူဝ်ႈ ဢၼ်ပဵၼ်ႁဵတ်း Yeah, make it, man. If I make this, we're definitely gonna reach a million followers by Christmas. မႅၼ်ႈ မႅၼ်ႈၵေႃႈ ပႆတူၺ်းၼႆဝႃႈၼႆ။ ဢူဝ်ႈ မၼ်းသိုဝ်ႉထွတ်ႈလူင်းၵႂႃႇ ပင်း ဢႃးလူဝ်း ၽၵ်းတူဝၢၼ်ႈၶဝ်။ Got these jeans, bitch. Oh! ဢူဝ်ႈ Holy fuck. Oh no! ဢူဝ်ႈ ၶဝ်ႈၼူမ်ဝၢၼ်။ ဢူဝ်ႈ ဢူဝ်ႈ ဢႃးလူဝ်း။ Alright, now you can turn around. ဢိူဝ်ႈ ၸဝ်ႈသၢဝ်ႁူဝ်လွမ်ႉ ၸဝ်ႈမၢဝ်ႇႁူဝ်လွမ်ႉ။ Accurate. ဢူဝ်ႈ Dash order's here. Gender reveal gone wrong. Wait, what does yellow mean? ႁဵတ်းၶၼူမ်ၵႂႃႇယဝ်ႉ။ ဢူဝ်ႈ ဢိူဝ်ႈ လၼ်ႇၶဝ်ႈၶွင်ႈတီႈ မၼ်းတၼ်းလႆႈယမ်ႉ။ ဢူဝ်ႈ ဢိူဝ်ႈ မႂ်း ဢႃႈ လူတၢင်းႁဵတ်းၵႆၼၼ်ႉလူး။ တိုၵ်ႉမႃးပျႃးသႅၵ်ႇၼေႃႈ။ ဢူဝ်ႈ ႁၢႆႉပီႈၸၢႆး။ ဢေႃႈ ၺႃးၵမ်းၵူၼ်ႇ။ ဢူဝ်ႈ ႁိူဝ်ႉ ဢူဝ်ႈ မၼ်းၸၢမ်းပဵၼ်ၼၼ်ဝႆႉ။ ဢူဝ်ႈ ဢိူဝ်ႈ ဢူဝ်ႈ ဢီႈၼၼ်လႆႈဢေႈ။ ဢူဝ်ႈ တူဝ်သၢင်ႈဢွၵ်ႇၵႂႃႇဝႃႈ။ ဢိူဝ်ႈ ဢီႈၼၼ်ဝႃႈ။ ဢူဝ်ႈ ပႆႇယၢမ်ႈပဵၼ်ၸိူင်ႉၼႆၽွင်ႈၼေႃႈ။ ၶဵဝ်ႈၵမ် သွမ်ႇ။ ဢူဝ်ႈ လွၼ်ႉဢွၼ်ႇၵေႃႈၼႃႇယင်း။ ဢူဝ်ႈ ဢူၺ်း ဝႃႈပဵၼ်ၵူၼ်းပဵၼ်မႅဝ်း။ ဝႃႈ ဝႃႈ ၶူဝ်ၵႃႈပဵၼ် ဢႃႈ ဢူဝ်ႈ သုတ်းယဝ်ႉၶႃႈၼေႃႈ ပီႈၼွင်ႉၶဝ်ၼေႃႈ။ လွင်ႈႁူႉၼူ လွင်ႈယုမ်ႉ လွင်ႈၶူဝ်ၵေႃႈ သုတ်းယဝ်ႉၶႃႈၼေႃႈ။ လွင်ႈတႃႇဝၼ်းမိူဝ်ႈၼႆႉတႄႉ သုတ်းယဝ်ႉၶႃႈၼေႃႈ။ ပေႃးဝႃႈ ၽႂ်ၵျိူၵ်ႈၶလိပ်ႉၶႃႈ လႆႈၸႂ် လွင်ႈယုမ်ႉ လွင်ႈၶူဝ် လွင်ႈသိူဝ်း လွင်ႈၵျေႃႇၼႆၵေႃႈ ၽၢၵ်ႇတဵၵ်းလၢႆႉ တဵၵ်းသျႄး တဵၵ်းတိတ်းတၢမ်းၽွင်ႈၶႃႈၼေႃႈ။ ၼင်ႇႁိုဝ်တေႁၼ်ၶလိပ်ႉမႂ်ႇမႂ်ႇၶွင်ၶႃႈ ဢၼ်တေႁဵတ်းဢွၵ်ႇမႃးတၢင်းၼႃႈၼၼ်ႉၼႆၶႃႈၼေႃႈ။ ဝႃႈတေပဵၼ်ၶလိပ်ႉၸိူင်ႉႁိုဝ် တေလီၶႂ်ႈၶူဝ် တေၵျေႃႇ တေသိူဝ်း တေပဵၼ်ၶလိပ်ႉၸိူင်ႉႁိုဝ်ၼႆၵေႃႈ ပႂ်ႉတိတ်းတၢမ်း ပႂ်ႉတူၺ်းထႅင်ႈၶလိပ်ႉၼႃႈၶႃႈၼေႃႈ။ ၶလိပ်ႉၼႆႉၵေႃႈ ၽၢၵ်ႇတိတ်းတၢမ်းဝႆႉၶႃႈၼေႃႈ၊ ၽၢၵ်ႇတဵၵ်းလၢႆႉ တဵၵ်းသျႄးၶႃႈၼေႃႈ။ တွၼ်ႈတႃႇဝၼ်းမိူဝ်ႈၼႆႉတႄႉ မွၵ်ႈၼႆႉၵွၼ်ႇၶႃႈၼေႃႈ။ မႂ်ႇသုင်ၶႃႈ။